ၵိူဝ်ႇ ၸိူဝ်ႉၵိူဝ်ႇ ၸိူဝ်ႉၵိူဝ်ႇ။ ထ ၼႆႉ မိူၼ် ထ မိူၼ် ၸုမ်း။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းလိၵ်ႈၶႄႇၵႂႃႇၸွမ်းၵၼ် ဝၼ်းၼိုင်ႈ ဝၼ်းဢွၵ်ႇၶႃႈ ဝၼ်းၼိုင်ႈ ဝၼ်းဢွၵ်ႇၶႃႈၼေႃႈ မႃးသွၼ်လိၵ်ႈၶႄႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၶိုင်ႈၵမ်ႈၼမ်ၶႃႈၼေႃႈ ပႆႇလႆႈၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ထ မိူၼ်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  ၸုမ်းၶဝ် ထ မိူၼ် ထ မိူၼ် ၸုမ်းၶဝ်။ သွင်ၶေႃႈၼႆႉ တေဢွၵ်ႇသဵင်မိူၼ်ၵၼ်ၼႆၶႃႈၼေႃႈ။ ပေႃးတႅမ်ႈၵေႃႈ ဢဝ်ၸႂ်ႉတူဝ်ၸႂ်ႉတိုဝ်းတူဝ်လႂ်ၵေႃႈလႆႈၶႃႈၼေႃႈ။ ၸုမ်းၶဝ် ထ မိူၼ် ထ မိူၼ် ၸုမ်းၶဝ်။ ၸိူဝ်ႉ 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 ၼႆႉ ၸိူဝ်ႉ ၼႆႉ ၸိူဝ်ႉ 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 ၼႆႉ ၼႃ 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 ၼၼ်ႉ တၢင်းၼၼ်ႉ ၼႃ ၼၼ်ႉ တၢင်းၼၼ်ႉ။ ထ မိူၼ် ထ မိူၼ် ၸုမ်းၶဝ် ၸိူဝ်ႉ ၸိူဝ်ႉ ၼႆႉ ၼႃ ၼၼ်ႉ တၢင်းၼၼ်ႉ။ ဢေႃႈၶႃႈ ၸိူဝ်ႉၵိူဝ်ႇ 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 ဢၼ်ၼႆႉ ၸိူဝ်ႉၵိူဝ်ႇ ၸိူဝ်ႉၵိူဝ်ႇ ဢၼ်ၼႆႉ ၸိူဝ်ႉၵိူဝ်ႇ ဢၼ်ၼႆႉ ၼႃႉၵိူဝ်ႇ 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 ဢၼ်ၼၼ်ႉ ဢၼ်ၼႆႉ မိူၼ်ၸိူင်ႉဝႃႈ ဢၼ်ဢုၼ်ႇ ဢၼ်ၼႆႉ ၼႆၶႃႈၼေႃႈ။ ၼႃႉၵိူဝ်ႇ ၼႃႉၵိူဝ်ႇ ဢၼ်ၼႆႉ ဢၼ်ၼၼ်ႉ ဢၼ်ၼၼ်ႉ ဢၼ်ၼႆႉ ၼႆၶႃႈၼေႃႈ။ ၸိူဝ်ႉသဵဝ်ႇ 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 ၸုမ်းၼႆႉ ၸုမ်းၼႆႉ ၸိူဝ်းၼႆႉ ၸိူဝ်ႉသဵဝ်ႇ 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 ၸုမ်းၼႆႉ ၸုမ်းၼႆႉ ၸိူဝ်းၼႆႉ ၼႆၶႃႈၼေႃႈ။ ၸိူဝ်ႉၵိူဝ်ႇ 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 ဢၼ်ၼႆႉ ၼႃႉၵိူဝ်ႇ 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 ဢၼ်ၼၼ်ႉ ဢၼ်ၼႆႉ မိူၼ်ၸိူင်ႉဝႃႈ ဢၼ်ဢုၼ်ႇ ဢၼ်ၼႆႉ ၼႆၶႃႈၼေႃႈ။ ၸိူဝ်ႉသဵဝ်ႇ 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 ၸုမ်းၼႆႉ ၸိူဝ်းၼႆႉ ၸိူဝ်ႉၵိူဝ်ႇ ၸိူဝ်ႉၵိူဝ်ႇ ဢၼ်ၼႆႉ ၼႃႉၵိူဝ်ႇ ၼႃႉၵိူဝ်ႇ ဢၼ်ၼၼ်ႉ ဢၼ်ၼႆႉ ၸိူဝ်ႉသဵဝ်ႇ ၸိူဝ်ႉသဵဝ်ႇ ၸုမ်းၼႆႉ ၸိူဝ်းၼႆႉ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈ ၽႂ်သူၼ်ၸႂ် ပပ်ႉလိၵ်ႈၶႄႇၶႃႈၼေႃႈ ၶႃႈၶၢႆဝႆႉပၼ်ယူႇၶႃႈၼေႃႈ တွင်ႈတၵ်ႉမႃးထၢမ်ၵၼ်လႆႈၶႃႈၼေႃႈ။ ၵႃႈၶၼ်မၼ်းၶႃႈၼေႃႈ ၼိုင်ႈၸုမ်ႇ တေမီးသွင်ပပ်ႉၶႃႈ။ ပပ်ႉၼိုင်ႈၼႆႉ ပပ်ႉသွင်ၶႃႈၼေႃႈ 500 ဝၢတ်ႇၶႃႈ။ ပေႃးဢူၼ်းမႃး တၢင်းသူင်ႇၾရီးၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈ။ သူင်ႇၼႂ်းၵူႈဝၢၼ်ႈၵူႈမိူင်းၶႃႈၼေႃႈ။ မႂ်ႇသုင် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈ။ တီႈမႃးႁဵၼ်းမႃးသွၼ် ၸွမ်းၵၼ် ဝၼ်းၼိုင်ႈ ဝၼ်းဢွၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင် ၵူႈၵေႃႉၶႃႈ။